ဢွမ်ႈမႃးတၢင်းၼႆႉၼႆၶႃႈၼေႃႈ။ မိူဝ်ႈၵႆႈပုၼ်ႉတႄႉ ပဵၼ်တၢင်းပၢင်မူၼ်ႈသိူဝ်း လူင်ဢွၼ်ႇၵႃႈၼႆ ၵမ်းၼႆႉသမ်ႉပဵၼ်တၢင်းပၢင်ၼူၵ်ႉတူဝ်းၼႆၶႃႈၼေႃႈ။ တႄႉ ၵူၼ်းမႃးတူၺ်းၼူၵ်ႉတူဝ်းၼႆႉ တဵမ်မူတ်းၶႃႈ။ သွင်ၶၢင်ႈတၢင်း တေလႆႈဢဝ်ၸိူၵ်ႈၶႅၼ်ႈဝႆႉၼေႃႈ။ တၢင်းၼိူဝ်ဝတ်ႉ ၼိူဝ်ၵျွင်းၵေႃႈမီးၶႃႈၼေႃႈ မႃးတူၺ်းၶႃႈ။ ဢဝ်ပီႈၼွင်ႉမႃးတူၺ်းၶႃႈၼေႃႈ။ ပႆမိုၼ်ႇၼေႃႈ ပႅင်းမိုၼ်ႇ ပႅင်းႁႃႈပၼ်း ၶႅပ်း 5000 ၶႅပ်းမိုၼ်ႇ။ ပိူၼ်ႈသႂ်ႇၵၼ်ၼႃႇၶႃႈၼေႃႈ။ မိူဝ်ႈလဵဝ် တူဝ်တိုၵ်ႉၵႂႃႇလဵပ်ႈၶႃႈ။ တူဝ်တိုၵ်ႉၵႂႃႇလဵပ်ႈတင်း မိူဝ်ႈလဵဝ် တူဝ်တိုၵ်ႉၵႂႃႇလဵပ်ႈ တူၺ်းပီႈၼွင်ႉမႃးပွႆးၼႆႉၶႃႈၼေႃႈ။ မီးယူႇသွင်ပၢင်ၶႃႈၼေႃႈ။ ပၢင်တၢင်းဢွၵ်ႇပုၼ်ႉ ပဵၼ်ပၢင်ၸႃႇတိသျူဝ်း ပၢင်မူၼ်ႈသိူဝ်း လူင်ဢွၼ်ႇၵႃႈမူၼ်ႈၼႆၶႃႈၼေႃႈ။ တၢင်းၼႂ်းသမ်ႉ ပဵၼ်ပၢင်ၼူၵ်ႉတူဝ်းၼႆၶႃႈၼေႃႈ။ မႃးၵူႈဝၢၼ်ႈဝၢၼ်ႈ မီးယူႇမွၵ်ႈ 20 ဝၢၼ်ႈၼႆၶႃႈၼေႃႈ။ မႃးႁူမ်ႈၵၼ်တီႈၼႆႈ 20 မူႇဝၢၼ်ႈၵၼ် မႃးႁူမ်ႈၵၼ်။ ၶမ်ႈၶိုၼ်းၼႆႉ တူဝ်မီးယူႇ 24 တူဝ်ၼႆၶႃႈ။ ၼႆႉၶႃႈ လုၵ်ႈဢွၼ်ႇ ဢဝ်ၶဝ်ႈမုၼ်းပွႆႇမႃးၵၼ်ၼေႃႈ။ မႃးၶႃႈ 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 တူၺ်းၼူၵ်ႉတူၺ်းတူဝ်ၸွမ်းၵၼ်ၶႃႈၼေႃႈ။ คนด้วยนะ คนด้วยเหรอ คนผมยกไว้นะ คนเหรอ ပႆႇယဝ်ႉၶႃႈၼေႃႈ ထႅင်ႈတွႆႇၶႃႈ။ ယင်းၶႃႈ။ ၶိုၼ်းထႅင်ႈတွႆႇယူႇ။ ထႅင်ႈသွင်တွႆႇဢႃႈ။ ထႅင်ႈသွင်တွႆႇၵွၼ်ႇၼႃႈ။ သွင်တွႆႇဢႃႈ။ ထႅင်ႈသွင်တွႆႇ တိုၵ်ႉထႅင်ႈတွႆႇၼေႃႈ။ တွႆႇမိူဝ်ႈၵႆႈ တိုၵ်ႉပဵၼ်တွႆႇလဵမ်ႈၶႃႈ၊ ၵေႃႈတွႆႇၵိင်ႈၶႃႈဢႃႈ။ ၵေႃႈတေပဵၼ်တွႆႇၵိင်ႈ ထႅင်ႈၵမ်းၼႆႉ တေပဵၼ်တွႆႇၵျွၵ်ႉ။ မၼ်းၼၼ်ႉလႄႈ ငၢႆႈငၢႆႈ ၼင်ႈၵူၼ်းႁဝ်း တိုၵ်ႉမီးၶႃႈ ၼင်ႈလႄႈ တိုၵ်ႉမီးယၢင်ႇ မၼ်းၼႆႉၶႃႈ မၼ်းၼႆႉ ယွၼ်းၵိၼ်ၼႆႉ ဢဝ်မႃး။ သၢမ်တွႆႇမိူင်းလႅင်း။ ၶဝ်ႈမႃးလႄႈ ၶဝ်ႈမႃးလႄႈ ၵမ်းၶႃႈယၢမ်းလီ လိုၵ်ႉၵႂႃႇတိၵ်းတိၵ်းဢႃႈ။ ၼႆႉ သွင်ၶၢင်ႈ သွင်ၶၢင်ႈၼႆႉ တဵမ်မူတ်းၶႃႈ။ ပဵၼ်တွႆႇမၢႆသွင်ၵၼ်ၼေႃႈ။ တွႆႇမၢႆၼိုင်ႈယဝ်ႉ တွႆႇမၢႆသွင် တိုၵ်ႉတေၶဝ်ႈမႃးၶႃႈ။ မႃးတူၺ်းၵၼ်ၼေႃႈ။ တေၸႃႉၶႃႈ တေၸႃႉၶႃႈ။ ၵမ်းၼႆႉ ဢဝ်ၸၢၼ်ၼမ်ၼႃႇၶႃႈ။ ၶႅပ်းၽၼ်း ဢဝ်ၶႅပ်းၽၼ်းဝႃႈ ၶႅပ်းမိုၼ်ႇ မီးယူႇသၢမ်သီႇၶႅပ်းၼႃႇ။ ၶႅပ်းႁဵင် ပႅင်ႇမိုၼ်ႇ ပႅင်ႇၽၼ်း ၶၼူမ်။ တူဝ်ပေႃႈဝိလိင်ႇၼႆႉၼႃႇ။ မၼ်းၼႃႇယမ်ၶႃႈ မၼ်းၼႃႇယမ် တူင်ႇဝၼ်းၼႃႇယမ်။ ၵၢပ်ႈၽႅၼ်ႇၼႃႇၶႃႈ။ ၵၢပ်ႈလႂ်ၵမ်းလဵဝ် ႁၢႆၶဝ်ႈၼႂ်းသူမ်းလဵဝ်။ ၽႅၼ်ႇၼႃႇႁႄႉ ႁၢႆသႅပ်ႇ။ ၵၢပ်ႈၽႅၼ်ႇၼႃႇ။ ႁိူၺ်း ႁိူၺ်း ႁိူၺ်း။ ဢူဝ်ႈ လႆႈၵၢပ်ႈၼႃႇ ၵမ်းလဵဝ်ၼႃႇ။ တူၺ်းလီလီၶႃႈ တူၺ်းၵၼ်ၼႃႇ တီႈၵၢပ်ႈၼႃႇၶႃႈ။ ၼႆႉၶႃႈ တူဝ်မိူင်းတႆးၵၼ်ၼေႃႈ ၵၢပ်ႈပုပ်ႉ ႁၢႆပပ်ႉ ၵၢပ်ႈထႅင်ႈ ၵၢပ်ႈထႅင်ႈ ၶဝ်ႈမုၼ်းၵေႃႈၵၢပ်ႈ ၶဝ်ႈမုၼ်းၼႆႉ ၵွၼ်းယႂ်ႇ ထမ်ၶေႃးယူႇ။ ႁၢႆသႅပ်ႇ ဢေႃႈ ႁၢႆမူတ်းၶႃႈ ၶဝ်ႈမုၼ်းၶဝ်ႈပွမ်ႇလိူဝ်ၶႃႈ။ ၵိုတ်းထႅင်ႈမိုၼ်ႇ ၵိုတ်းထႅင်ႈမိုၼ်ႇ ႁၢႆမူတ်း။ ဢူဝ်ႈ ၵိၼ်ဝႆးၼႃႇၶႃႈ။ တူဝ်မိူင်းတႆးၼႆႉ မၼ်းၵိၼ်ဝႆးၼႃႇၶႃႈ။ မႃးထႅင်ႈ ၶဝ်ႈမုၼ်း ပႆႇဢိမ်ႇလီၶႃႈ တူၺ်းယွၼ်းၼႃႇၶႃႈ။ ပႆႇ တေၵိၼ်ဢေႃးၸႃႇႁႃႇရၵၼ်ၼေႃႈ။ ၼၢတ်ႈၵေႃႈဝႆႉ ၼၢတ်ႈတူၺ်း ၼၢတ်ႈ။ ၽယႃးၵူႈၵေႃႈမႃးၼႆႉ မႃးဝႆးၼႆႉ။ မိူဝ်ႈလဵဝ် ယူႇတီႈဝၢၼ်ႈပၢင်ႇလၢႆးၶႃႈၶႃႈၼေႃႈ၊ ယူႇတီႈဝၢၼ်ႈၶႃႈ။ ตอนนี้อยู่ที่บ้านครับ บ้านปางลายข่า မႃးၼႆႉ မႃးၼႆႉ။ ၵိၼ်မႃးမၼ်း ၵိၼ်မႃးမၼ်း။ ၵႂႃႇၵိၼ်ထႅင်ႈ ၵႂႃႇၵိၼ်ထႅင်ႈ ပႆဢိမ်ႇ ပႆဢိမ်ႇ။ တူဝ်မိူင်းတႆးၼႆႉ မေႃၵိၼ်ၼႃႇၶႃႈၼေႃႈ။ တွႆႇၶႃႈၼေႃႈ ၶိုၼ်ႈထႅင်ႈတွႆႇဢႃႈ။ ဢဝ်ၵူၼ်းၵႃႈ မိတ်ႈၶႅင်ႇၸႂ်ႈႁႃႉ သၢမ်တွႆႇတပ်းၵၼ်ၼႆႉ။ တိုၵ်ႉလိုဝ်ႈႁိူဝ်ႉၵၼ်ၼေႃႈ တိုၵ်ႉၵၼ်ၼင်ႈလိုဝ်ႈႁိူဝ်ႉၶႃႈ။ ၵမ်းၼႆႉ ၵမ်းလိုၼ်းသုတ်းယဝ်ႉၼႆၶႃႈၼေႃႈ မႃးယွၼ်းၶူဝ်းလူႇၶူဝ်းတၢၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လုၵ်ႉတီႈလွႆၸဝ်ႈမိူင်းသေလႄႈ မႃးထိုင်တီႈဝၢၼ်ႈပၢင်ၼႆႉ ဢမ်ႇငၢႆႈငၢႆႈၼႆ မႃးၵႆၼႃႇၼႆၶႃႈၼေႃႈ။ ၵေႃႈလႆႈမႃးႁပ်ႉဢဝ်ၶူဝ်းလူႇၶူဝ်းတၢၼ်းၶိုၼ်း တီႈဢၼ်ပဵၼ် ၶွမ်ႇပၼီႇပၢင်ပွႆး ၸဝ်ႈၼႃႈတီႈပၢင်ပွႆးႁဝ်းၶဝ် လႆႈႁၢင်ႈႁႅၼ်းဝႆႉ တွၼ်ႈတႃႇတွၼ်ႈသူးၼႆၶႃႈၼေႃႈ။ ၶဝ်ႈမုၼ်းၶဝ်ႈပွင် ၼမ်ႉသူမ်ႈၼမ်ႉၸဵဝ်းၼမ်ႉဝၢၼ် ႁိူဝ်ႉၼႃႇ ႁိူဝ်ႉၼႃႇၼႆလႄႈ ႁႂ်ႈမႃး ၼႆႉ တွၼ်ႈၶိုၼ်းၼမ်ႉတဝ်ႈၶႃႈၼေႃႈ။ ငိုၼ်းလႆႈၵိၼ်လႆႈယူႇၶႃႈ၊ ၼမ်ႉသူမ်ႈၼမ်ႉၸဵဝ်းၼမ်ႉဝၢၼ်ၼႆႉ ပႆႇၸၢင်ႈၵိၼ်လႆႈၶႃႈၼေႃႈ။ ပေႃးပႆႇမိူဝ်းႁွတ်ႈ တီႈလွႆၸဝ်ႈမိူင်းၶိုၼ်း။ ငၢႆႈၶႃႈ ပၢင်ၵေႃႈၵၢပ်ႈလႆႈၶႃႈ။ ၼမ်ႉၵိၼ်ပဵၼ်တဝ်ႈၶႃႈၼႆႉ။ တဝ်ႈၼမ်ႉၵေႃႈ ၵိၼ်လႆႈၵေႃႈ ဢူဝ်ႈ တူဝ်ႈ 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 ငၢႆႈၵေႃႈ တဝ်ႈၼမ်ႉၵေႃႈ ၵိၼ်ၵေႃႈ ပဵၼ်တဝ်ႈၼႆႉ ၵႅၼ်ႇ ၵႅၼ်ႇၵေႃႈ။ ၶႅၼ်းၼႆ။ ႁႆႈ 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 ၵႂႃႇႁႄႉ ၵႂႃႇႁႄႉ။ ယဝ်ႉၵေႃႈၶႃႈ သၢမ်တွႆႇၶႃႈၼေႃႈ။ ၵပ်းလႄႈ ၵွင်ႉၸိူင်းၵႂႃႇပႃးၼႆႉ။ တူၼ်ႈၼႃးယွင်းၼႆႉၶႃႈၼေႃႈ။ ႁိူၺ်း ၼၼ်ႉပဵၼ်တူဝ်လႅင်ၶႃႈၼေႃႈ၊ တူဝ်လႅင်ႁူဝ်ၶၢဝ်ၶႃႈ။ တူဝ်ၶဝ်ၺႅပ်ႈၶႃႈၼေႃႈ။ ၼႂ်းတိုၵ်ႉတူဝ်လဵဝ်ၶႃႈၼႃႇ။ ၵူၼ်းၶူၼ်ၵွၼ်ႇၼႆႉ။ တီႈလၢႆးၶႃႈ ဝၢၼ်ႈပၢင်ႇၼႃႇၶႃႈ၊ ဝၢၼ်ႈပၢင်ႇလၢႆးၶႃႈၶႃႈ။ ၵွင်ႈမၢဝ်ႇတႆးၵၼ်ၼေႃႈ။ မိုဝ်းၵူၼ်ႈၼႃႇ ယွၼ်းဢွၵ်ႇၵၼ်ၶႃႈၼေႃႈ။ မိုဝ်းၵူၼ်ႈၼႃႇ မႃးသႂ်ႇႁိုင်ၼႃႇလႃႈ။